ၼၼ်ႉၼမ်သေပိူၼ်ႈ။ ပၼ်ႁႃၵူႈလွင်ႈ ပဵၼ်ဢီႈသင်ယူႇ မၼ်းၸဝ်ႈယင်းဢမ်ႇႁူႉ မၼ်းၸဝ်ႈယင်းဢမ်ႇထူပ်း။ ၵူၼ်းၵိၼ်ၼမ်ႉၼဵင်ႈ ႁႂ်ႈဝူၺ်ႇၽၢတ်ႇထတ်းသၢင်ၼၼ်ႉ ၼမ်သေၵူၼ်းႁဵတ်း ၼႆႉၵေႃႈ ပဵၼ်တၢင်းယူႇယွမ်း ၵူၼ်းမိူင်းတႆးႁဝ်း။ ဢမ်ႇၶၢမ်ႇယၢပ်ႇၽိုတ်ႇ ဢမ်ႇၶၢမ်ႇတုၵ်ႉၶ ဢမ်ႇၶၢမ်ႇယူႇၸွမ်းၼႂ်းပၵ်းပိူင် ႁႂ်ႈႁဵတ်းၵၢၼ် ၶႂ်ႈဢဝ်ပႃးဝၼ်းသုၼ်ႇတူဝ်ၸဝ်ႈၵဝ်ႇ ႁဵတ်းၵၢၼ်ၵႂႃႇတိၵ်းတိၵ်း ပေႃးပိူၼ်ႈၸွမ်းၸဝ်ႈၵဝ်ႇၵေႃႈ ၸဝ်ႈၵဝ်ႇဝႄႈပႅတ်ႈယဝ်ႉ။ ၸႃႉၵႂႃႇၸိူင်ႉၼႆ မၼ်းပဵၼ်တၢင်းယၢမ်ႈၶွင်တႆးႁဝ်း ၵူၼ်းမိူင်းတႆးႁဝ်း။ ဢၼ်ၼႆႉ ႁဝ်းၶႃႈယႃႇပေလိုမ်း။ ၵွပ်ႈၼႆ တပ်ႉႁဝ်းဝၼ်းမိူဝ်ႈၼႆႉ ႁဝ်းႁႂ်ႈပဵၼ်ၸိူင်ႉၼၼ်။ ႁဝ်းႁဵတ်းၼမ်ၼမ်သေ လၢတ်ႈၵႄႈၵႄႈ ႁဵတ်းၼႄၼမ်ႉၼႄတူဝ်ၵၢၼ်ငၢၼ်း ဢဝ်ၵၢၼ်ႁႂ်ႈလၢတ်ႈၵႂၢမ်း ဢဝ်သဵင်ႁႂ်ႈလၢတ်ႈၵႂၢမ်း။ ပေႃးႁဝ်းဢဝ်ၵၢၼ်ႁႂ်ႈလၢတ်ႈၵႂၢမ်း ပိူၼ်ႈတေမႃးတူၺ်းၼႃႈၵၢၼ်ႁဝ်းၵူၺ်း။ ၽႂ်လီ ၽႂ်ဢမ်ႇလီ ၽႂ်ၶႅၼ်ႇ ၽႂ်ဢမ်ႇၶႅၼ်ႇ ဢဝ်ၵၢၼ်ႁႂ်ႈလၢတ်ႈၵႂၢမ်း။ ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇႁၢၼ်ႁၢၼ်ၼႃႇဝႃႈ ၸဝ်ႈၵဝ်ႇဢမ်ႇတိုၵ်းသိုၵ်းဢွင်ႇလၢႆပွၵ်ႈယဝ်ႉလႃႈ။ ၸဝ်ႈၵဝ်ႇယင်းဢမ်ႇတိုၵ်းသိုၵ်းဢွင်ႇလၢႆပွၵ်ႈ ၸဝ်ႈၵဝ်ႇဝႃႈ ၸဝ်ႈၶႃႈႁၢၼ်ၼႃႇ ဢဝ်တီႈလႂ်မႃးလၢတ်ႈ ၼႆႉ ဢၼ်ၼႆႉပဵၼ်တူဝ်ယၢင်ႇ။ ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇမီးပိင်ႇၺႃႇၵတ်ႉၶႅၼ်ႇၼႆယဝ်ႉဝႃႈ ၸဝ်ႈၵဝ်ႇဢမ်ႇႁဵတ်းလႆႈဢီႈသင်ယဝ်ႉလႃႈ။ ၼႃႈၵၢၼ်ၸဝ်ႈၵဝ်ႇၼၼ်ႉ တေလႆႈၼႄဝႆႉၵမ်းလဵဝ်။ ၵွပ်ႈၼႆၼၼ်ႉလႄႈ ဝၼ်းမိူဝ်ႈၼႆႉ မႃးပၼ်တၢင်းႁူႉတၢင်းႁၼ် လုၵ်ႈႁဵၼ်းႁဝ်းၶဝ် ႁႂ်ႈတွင်းၵိုမ်း ယႃႇလူင်လိုမ်း တႃႇၶၢဝ်းလင်ၼႃႈ ဢၼ်ဝႃႈၼၼ်ႉ ရုပ်ႈလင် ၼႆႉၶႃႈၼႃႈ ပေႃး သဵင်ႈ တၢဝ်ႉ ယၢပ်ႇ။ ၵတ်းယဵၼ်။ သင်ႇၶႃႇၸဝ်ႈ ၼိုင်ႈတူၼ် လွင်ႈႁူမ်ၸူမ်းႁပ်ႉတွၼ်ႈပီမႂ်ႇ တီႈမွၵ်ႇ ၽူႈတၢင်တူဝ်ၵူၼ်းမိူင်း ၼိုင်ႈၵေႃႉ။ ဢၼ်မီး ၸုမ်းတႆးၽွမ်ႉပဵင်းလီ သၢႆၽႃႈယၢမ်းတိၼ်တၢင်း ၸုမ်းသၢႆငၢႆ မီးလိူဝ်ၼႃႈ ၶုၼ်တႃႇမိူင်းလႄႈ ၸိူဝ်ႉၶိူဝ်းတႆး တေလူလိူဝ်ဢၼ်ႁဝ်း ၸိူဝ်းသဵင်ႈၼိုင်ႈတႆးၵေႃႈလီ ၶုၼ်ၽွၼ်းၵေႃႈၸၢႆးမီး ၸိုင်ႈတႆး လဵဝ်တႆး ပိုင်ႈပိုင်ႈသႃႇယႃႇ သၢႆၽႃႈယၢမ်းတိၼ်တၢင်း ၸုမ်းသၢႆငၢႆ မီးလိူဝ်ၼႃႈ ၶုၼ်တႃႇမိူင်းလႄႈ ၸိူဝ်ႉၶိူဝ်းတႆး တေလူလိူဝ်ဢၼ်ႁဝ်း ၸိူဝ်းသဵင်ႈၼိုင်ႈတႆးၵေႃႈလီ ၶုၼ်ၽွၼ်းၵေႃႈၸၢႆးမီး ၸိူဝ်းလႂ် ၵွႆးၵွႆး ၶွင်ၵူႈပၼ်သိင်ႇယဝ်ႉ။ ၼိုင်ႈယွတ်ႈၵေႃႈ ပိုၼ်းၼိုင်ႈၸဝ်ႈ၊ ၼိုင်ႈလၢႆယွတ်ႈၵေႃႈ ပိုၼ်းလၢႆၸဝ်ႈ။ ယၢမ်းၼိူဝ်လိၼ်မိူင်းႁဝ်းၵွၼ်ႇၶေႃ ၸိူဝ်းႁဝ်းမိူင်းႁဝ်းၶဝ် ယႃႇၵူဝ် ယႃႇၵူဝ်တၢႆလႄႈ သိုၵ်းဢွၼ်ၽၢၼ် ယႃႇၵူဝ်တၢႆလႄႈ သိုၵ်းဢွၼ်ၽၢၼ် ၽၢၼ်လႄႈသိုၵ်း သိုၵ်းလႄႈမိူင်း သိုၵ်းလႄႈတပ်ႉၵူႈ ၶွင်လႄႈၶွင် ၸွမ်းယူႇတၢင်းၼိူဝ်ႁူဝ် လႄႈသိုၵ်းယႃႇပေၵူဝ် ယႃႇမႃးၼိူဝ်ႁဝ်းၶႃႈ။